တၢင်းသိူဝ်းႁဝ်းပဵၼ်လွင်ႈဢွၵ်ႇပူၼ်ႉ လႄႈ သမႃႇထိ။ လွင်ႈႁွႆႈၸပ်းၸွမ်းၶူဝ်းၶွင်မၼ်းပဵၼ်တၢင်းတုၵ်ႉၶ။ ပေႃးသူပွင်ႇၸႂ်လွင်ႈၼႆႉ ဝႄႈပၼ်တၢင်းႁဝ်းသေလႃႈ။ ႁဝ်းတေသွၼ်ဝႃႈသူမီးၵုင်ႇမုၼ်ၼိူဝ်ႁဝ်း။ ယူဝ်ႉ သူတေဢမ်ႇပႆႇႁူႉယူဝ်ႉဝႃႈ ၶုၼ်ႁေႃၶမ်းၵေႃးသလ မၵထ ဝေႇသႃႇလီႇ လႄႈ သၵ်ႉၵျႃႉ ၶဝ်ၸဝ်ႈလႆႈပူင်ဢၼၼ်ႇၼၵ်းဝႆႉဝႃႈ ၽူႈလႂ်ဢၼ်ၶိုင်ႁၢႆႉတေႃႇရႁၢၼ်းၸၢႆးလႄႈရႁၢၼ်းယိင်း ဢၼ်ပဵၼ်တပႄးၽြႃးၸိုင် တၵ်းတေလႆႈၺႃးတၢမ်ႇတၢႆ။ သူၶႂ်ႈတၢႆႁႃႉတေႃႈ။ ၶႃႈၵၼ်ႇတေႃးၶႃႈ၊ ၶႃႈတေဢမ်ႇႁႄႉတၢင်းၽူႈယိင်းၵေႃႉလႂ်ထႅင်ႈယဝ်ႉ။ ၼွင်ႉယိင်း သူၵႂႃႇၸွမ်းသဵၼ်ႈတၢင်းသူလႃႈ၊ ႁဝ်းတေဢမ်ႇႁႄႉသဵၼ်ႈတၢင်းသူယဝ်ႉဢႃႈ။ မိူဝ်ႈၼႆႉၶႃႈၸွႆႈတူဝ်ၸဝ်ႈၵဝ်ႇလႆႈ ယွၼ်ႉပိူဝ်ႈၶေႃႈသင်ႇသွၼ်ၸဝ်ႈႁဝ်း။ ပေႃးလွင်ႈၼႆႉပဵၼ်မႃးတေႃႇၽိၵ်ႉၶုၼီႇၶဝ်တၢင်ႇၸဝ်ႈၶႃႈလူး။ ႁဝ်းယုၵ်ႉယွင်ႈတၢင်းႁတ်းႁၢၼ် လႄႈ တၢင်းယိူၼ်ႉၵၼ်ႈၸဝ်ႈယူႇ။ လၢႆပၢၵ်ႇပီမိူင်းမႃးယဝ်ႉ ဢၼ်ၵူၼ်းၸၢႆးၶဝ် လူလၢႆၼၢင်းယိင်း ယွၼ်ႉပိူဝ်ႈၵိလေႇသႃႇ။ လၢႆပၢၵ်ႇပီမိူင်းယဝ်ႉၵေႃႈ ဢမ်ႇလႅၵ်ႈလၢႆႈၸႂ်ၵႃႇမ ဢၼ်ႁုၵ်ႉႁၢႆႉတီႈၵူၼ်းၸၢႆးၼၼ်ႉလႆႈ။ ၼႆႉပဵၼ်လွင်ႈတၢင်းဢၼ်ၼိုင်ႈယဝ်ႉ ဢၼ်ၵဝ်ၸဝ်ႈလႆႈဝူၼ်ႉၼမ် တႃႇတေႁပ်ႉၼၢင်းယိင်းပဵၼ်ၽိၵ်ႉၶုၼီႇ။ ၵွပ်ႈၼႆ တႄႇဢဝ်ၼႆႉၵႂႃႇ ရႁၢၼ်းယိင်းၶဝ် တေဢမ်ႇလႆႈဢွၵ်ႇၶၢဝ်းတၢင်းၵေႃႉလဵဝ် လႄႈ တေဢမ်ႇလႆႈၼွၼ်းၵေႃႉလဵဝ်၊ တေလႆႈမီးရႁၢၼ်းယိင်းၼင်ႇၵၼ် ယူႇၸွမ်းၵၼ်သွင်ၵေႃႉၶိုၼ်ႈၼိူဝ် တႃႇႁႂ်ႈၶဝ်ၼၢင်းလႆႈမီးတိုဝ်ႉတၢင်းၸွႆႈထႅမ်ၵၼ်။ ပေႃးႁဵတ်းၸိူင်ႉၼၼ် ၸင်ႇတေလီၵူႈလွင်ႈ။ ဢႃႇၼၼ်ႇတႃႇ ဢွၼ်ၸဝ်ႈဢုပရဝၼ်ႇၼႃႇ ၵႂႃႇတီႈၵျွင်းရႁၢၼ်းယိင်းသေ သပ်းလႅင်းပၵ်းပိူင်မႂ်ႇပၼ်ႁူဝ်ၼႃႈရႁၢၼ်းယိင်းၶဝ်ထွမ်ႇသေၼႃႈ။ ၵၼ်ႇတေႃးၶႃႈၸဝ်ႈႁဝ်း။ တၵ်ႉၵႃႇမႃးႁဵတ်းသင်တီႈၼႆႈ။ ၶႃႈၼၢင်းၶႂ်ႈဢဝ်မွၵ်ႇတွၼ်ႈပၼ်ၽြႃးဢေႃႈ။ ၶႃႈႁွင်ႉရႁၢၼ်းယိင်းၸဝ်ႈၼႆႉယဝ်ႉ၊ ၵူၺ်းၵႃႈမၼ်းဢမ်ႇၵိုတ်းပၼ်ၶႃႈ။ သူမႃးတီႈၵျွင်းပုတ်ႉထၼႆႉ လၢႆလိူၼ်ယဝ်ႉ၊ ပဵၼ်သင်လႄႈသူ ဢမ်ႇၶၢမ်ႇပဵၼ်ရႁၢၼ်းယိင်းသေလႃႇ။ ၶႃႈၼႆႉၼႃႇ ၶႃႈၵမ်သိၼ်ယိူၼ်ႉၵၼ်ႈမိူၼ်ၽိၵ်ႉၶုၼီႇၶဝ်ဢမ်ႇလႆႈၶႃႈ။ ပေႃးၼၼ်ၵေႃႈ ဢမ်ႇပဵၼ်သင်။ ပေႃးၶႂ်ႈလူႇမွၵ်ႇၵေႃႈ ဢဝ်မိူဝ်းလူႇတီႈပုတ်ႉထၸဝ်ႈလႄႈ။ ၵျွင်းသုၼ်ႇတူဝ်ၸဝ်ႈႁဝ်းၼႆႉ။ ဢေႃႈ ၵျွင်းသုၼ်ႇတူဝ်ပုတ်ႉထၼႆႉ ၶႃႈႁူႉၸၵ်းလီၼႃႇၶႃႈ။ ဢေႃႈ လီယဝ်ႉလူး၊ ပေႃးၼၼ်ၵႂႃႇလႄႈ။